မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေး ၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၸပၢၼ်ႇဢွၼ်တၢင်း။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပၼ်ငိုၼ်းတိုၼ်း ပၼ်ငိုၼ်းသူး တီႈၵူၼ်းဝၢၼ်ႈၵူၼ်းမိူင်း ဢၼ်ၸွႆႈပွင်ႇလႅင်းလၢတ်ႈၼႄဝႃႈ တီႈလႂ်မီးၵူၼ်းဢမ်ႇမီးဝတ်းဝႆႉ ယူႇသဝ်းဝႆႉၼႆဢေႃႈ။ မိူဝ်ႈႁူဝ်လိူၼ်တီႈပူၼ်ႉမႃးၼႆႉၶႃႈ တီႈမိူင်းၸပၢၼ်ႇၼႆႉ မီးမႃးၶူင်းၵၢၼ်ဢၼ်ၼိုင်ႈ။ ၶူင်းၵၢၼ်ဢၼ်ၼႆႉတႄႉၵေႃႈ ၶဝ်တေပိုတ်ႇႁပ်ႉၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ဢၼ်မႃးႁဵတ်းၵၢၼ်တီႈၼႂ်းမိူင်းၸပၢၼ်ႇႁေ ဢမ်ႇမီးဝီႇသႃႇဝတ်းဝႆႉ ဢၼ်ထုၵ်ႇမႅၼ်ႈၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ တေဢဝ်ငိုၼ်းၼႆႉ မွပ်ႈဢၢပ်ႈပၼ်ၵူၼ်းတီႈဢၼ်ၸွႆႈတိူင်ႇလၢတ်ႈပၼ်ၶေႃႈမုၼ်းမႃးတီႈ ၽူႈမီးပုၼ်ႈၽွၼ်းၶဝ်။ သိုပ်ႇၼၼ်ႉ ပေႃးဝႃႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉယဝ်ႉဝႃႈ ၵူၼ်းဢၼ်ဝတ်းဝႆႉဢမ်ႇတဵမ်ထူၼ်ႈၼႆႉ မီးဝႆႉယူႇတီႈလႂ်တၢင်းလႂ်ၼႆ ပိူၼ်ႈၵေႃႈတေလူင်းပိုၼ်ႉတီႈႁေၵေႃႈ ၵႂႃႇတီႉၺွပ်းၵုမ်းတူဝ် ၸိူင်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ဢၼ်ၼႆႉတႄႉၵေႃႈ မီးမႃးဝၢႆးလင်သေ တီႈၸႄႈတွၼ်ႈဢီႇပႃႇရႃႇၵီႇၼၼ်ႉၼႆ ႁူပ်ႉထူပ်းၺႃးလွင်ႈၶွင်ႉၶမ်ၵူၼ်းဢမ်ႇမီးဝတ်းဝႆႉ ယူႇသၢင်ႈသဝ်းလႄႈ ႁဵတ်းၵၢၼ်တင်းၼမ်တင်းလၢႆ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ႁဵတ်းၵၢၼ်ၽုၵ်ႇသွမ်ႈၼႆဢေႃႈ။ ၼႂ်းပီ 2567 တီႈပူၼ်ႉမႃးၼၼ်ႉၶႃႈ တေႃႇတင်းမိူင်းၸပၢၼ်ႇၼႆႉ ႁူပ်ႉထူပ်းႁၼ်ၵူၼ်းဢမ်ႇမီးဝတ်းဝႆႉ ဝတ်းဝႆႉဢမ်ႇထုၵ်ႇမႅၼ်ႈၼႆႉ ထိုင် 14,000 ၵေႃႉ တေလႆႈဝႃႈၼမ်တႄႉၼႆၶႃႈဢေႃႈ။ တီႈၼႂ်းၸႄႈတွၼ်ႈဢီႇပႃႇရႃႇၵီႇ တီႈလဵဝ်ၵူၺ်း မီးယူႇ 3,452 ၵေႃႉ ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈမိူင်းၸပၢၼ်ႇၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၸပၢၼ်ႇၼိဝ်းသ် တၢင်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇႁူဝ်ၼႆႉၵေႃႈ မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼႆႉၶႃႈၼေႃႈ လႆႈႁၼ်ပိူၼ်ႈဢွၼ်ၵၼ်တႅမ်ႈတၢင်ႇ ဢုပ်ႇဢူဝ်းပၼ်တၢင်းႁၼ်ထိုင် တူင်ႉတိုၼ်ႇၵၼ်တင်းၼမ်တင်းလၢႆၼႆၶႃႈၼႃႇ။ ဢၵျွင်းဝႃႈ မၼ်းပဵၼ်ၶၢဝ်ႇငၢဝ်းယႂ်ႇဝႆႉၼႆဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်တီႈမိူင်းဢမေႇရိၵႃႇၼႆႉ မီးမႃးပိူင်မႂ်ႇထႅင်ႈၶႃႈၼေႃႈ။ ၵူၼ်းပၢႆႈၽေးဢၼ်ၶဝ်ႈမႃးတီႈမိူင်းဢမေႇရိၵႃႇ သင်ဝႃႈပူၼ်ႉ 1 ပီယဝ်ႉႁေ ဢမ်ႇလႆႈဝႂ်ၶဵဝ်ၼၼ်ႉ ၸၢင်ႈၺႃးၵုမ်းတူဝ်ယဝ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇလွင်ႈမၼ်ႈၵိုမ်းၼိမ်သဝ်းၼႂ်းမိူင်း လႆႈဢွၵ်ႇၶေႃႈသင်ႇမႂ်ႇၶႃႈ ႁႂ်ႈၽူႈမီးပုၼ်ႈၽွၼ်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ်ၼၼ်ႉၼႆ ၵုမ်းတူဝ်ၵူၼ်းပၢႆႈၽေး တီႈဢၼ်ၶဝ်ႈမႃးမိူင်းဢမေႇရိၵႃႇ ၼင်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၵူၺ်းၵႃႈဝႃႈ ယင်းဢမ်ႇပႆႇလႆႈႁပ်ႉဝႂ်ၶဵဝ် ဝၢႆးလင်သေ မႃးယူႇလႆႈ 1 ပီယဝ်ႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈ ပိူင်မိူဝ်ႈဢွၼ်တၢင်းလႄႈ ပိူင်မိူဝ်ႈလဵဝ်သမ်ႉ ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၽွင်ႈၼေႃႈ။ ပိူင်မိူဝ်ႈဢွၼ်တၢင်းၼၼ်ႉ မိူဝ်ႈဝႃႈၵူၼ်းပၢႆႈၽေး ၶဝ်ႈမႃးယူႇဝႆႉတီႈမိူင်းဢမေႇရိၵႃႇ တဵမ် 1 ပီယဝ်ႉၼႆၵေႃႈ ၵႂႃႇတၢင်ႇယိုၼ်ႈယွၼ်း ႁဵတ်းဝႂ်ၶဵဝ်ၼၼ်ႉၼႃႇၼေႃႈ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၵရိၼ်းၵၢတ်ႉၼႆၶႃႈဢေႃႈ။ သင်ဝႃႈလႆႈထိုင်လိူဝ်သေၼၼ်ႉၼႆၵေႃႈ မၼ်းၵေႃႈဢမ်ႇပဵၼ်သင် ပိူၼ်ႈၵေႃႈဢမ်ႇဝႃႈသင် ယွၼ်ႉၵွပ်ႈပိူဝ်ႈ သွၼ်ႇဝႃႈပဵၼ်ၵူၼ်းတီႈဢၼ်ၶဝ်ႈမိူင်းၸွမ်းၼင်ႇပၵ်းပိူင်မၢႆမီႈယဝ်ႉ ပိူၼ်ႈတေသွၼ်ႇႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ပိူင်မႂ်ႇဢၼ်ဢွၵ်ႇမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ် လႆႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈၼႆဢေႃႈ။ ပေႃးဝႃႈတဵမ် 1 ပီယဝ်ႉပုပ်ႉ ပေႃးဝႃႈၼႆၸိုင်ၼႆ ပွင်ႇဝႃႈ ပေႃးဝႃႈဢမ်ႇမီးဝႂ်ၶဵဝ်ၼႆၵေႃႈ သွၼ်ႇဝႃႈၵူၼ်းၵေႃႉၼၼ်ႉၼၼ်ႉ မိူၼ်ၸိူင်ႉဝႃႈဢမ်ႇမီးဝတ်းဝႆႉ ဝႃႈသင်ဝႃႈၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸၢင်ႈမႃးတွင်ႈမႃးထၢမ် မႃးၵုမ်းတူဝ် ဝႃႈသင်ဝႃႈႁဵတ်းၸိူင်ႉၼႆ လႆႈယဝ်ႉ ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လွင်ႈၼႆႉယဝ်ႉၶႃႈ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ဢွၼ်ၵၼ်မႆႈဢူၵ်းမႆႈၸႂ် ယဝ်ႉၵေႃႈ တူင်ႉတိုၼ်ႇၵၼ်တႄႉတႄႉ။ ၵွပ်ႈပိူဝ်ႈသင်ၼႆ လွင်ႈယိုၼ်ႈယွၼ်းဝႂ်ၶဵဝ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလႆႈဝႃႈ ယိုၼ်ႈၵမ်းလဵဝ် လႆႈၵမ်းလဵဝ်ၼႆၶႃႈၼေႃႈ။ ပဵၼ်သမ်ႉဝႃႈ တဵမ် 1 ပီယဝ်ႉပုပ်ႉ ယိုၼ်ႈၵမ်းလဵဝ်ၼႆၵေႃႈ တႃႇတေလႆႈၼၼ်ႉ မၼ်းလႆႈပႂ်ႉႁိုင် 18 ထိုင် 24 လိူၼ်ၶႃႈ။ မၢင်ၵေႃႉၼႆႉ ႁိုင်လိူဝ်သေၼၼ်ႉ လူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈမႃးတူၺ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၽွင်း 1 ထိုင် 2 ပီ ဢမ်ႇၼၼ်ၵေႃႈ 2 ထိုင် 3 ပီ 4 ပီ လႄႈ ၸိူင်ႉၼႆ မိူဝ်ႈၽွင်းတီႈၵူၼ်းပၢႆႈၽေးၶဝ် ပႂ်ႉဝႆႉယူႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ သင်ဝႃႈႁူပ်ႉထူပ်းၺႃးႁၼ်ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ မၼ်းၵေႃႈဢမ်ႇလွတ်ႈၽေးယဝ်ႉၼၼ်ႉၶႃႈၼႃႇၼေႃႈ။ မီးတိုဝ်ႉတၢင်းတီႈတေၸၢင်ႈၺႃး ၽူႈမီးပုၼ်ႈၽွၼ်းၶဝ်ၼၼ်ႉ ၵုမ်းတူဝ်လႆႈ။ ပေႃးယဝ်ႉၵေႃႈ ပိူၼ်ႈၵေႃႈလၢတ်ႈဝႃႈ ပဵၼ်သမ်ႉဝႃႈ သူၶဝ်ႈမိူင်း ၸွမ်းၼင်ႇမၢႆမီႈဝၢၼ်ႈမိူင်းဝႃႈၼႆသေတႃႉ ၵူၺ်းၵႃႈဝႃႈ သူယင်းပႆႇၸႂ်ႈ ၵူၼ်းဢၼ်မီးသုၼ်ႇယူႇလႆႈ တီႈၼႂ်းမိူင်းၼႆႉၵႂႃႇ ထႃႇဝရ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဝႂ်ၶဵဝ် သူပႆႇမီးဝႂ်ၶဵဝ်လူး ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈမီးတိုဝ်ႉတၢင်း ၸၢင်ႈထုၵ်ႇၺႃးၶုမ်းတူဝ် ပိူဝ်ႈတႃႇၵူတ်ႇထတ်းၶိုၼ်း ထၢမ်တႂ်ႈထၢမ်ၼိူဝ်ၶိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်သူင်ႇပွၵ်ႈမိူင်းႁႃႉသင်ႁႃႉ မၼ်းမီးတိုဝ်ႉတၢင်းၸိူင်ႉၼၼ်ၼႆၶႃႈဢေႃႈ။ လွင်ႈၼႆႉၵေႃႈ မၼ်းၵေႃႈသမ်ႉၸၢင်ႈတိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်း လွင်ႈမၼ်ႈၵိုမ်းၼႂ်းၽဝၸၢတ်ႈပၢၼ် လွင်ႈၵၢၼ်လွင်ႈငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၵႂႃႇပႃးမူတ်းယဝ်ႉၼႆဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ လႄႈၵူၼ်းတီႈဢၼ်ယူႇၼႂ်းတွၼ်ႈၼႆႉၵေႃႈ မၼ်းၸႂ်ႈလႆႈဝႃႈ ဢေႇဢေႇၶႃႈၼေႃႈ ၼမ်ဝႆႉယူႇၼင်ႇၵဝ်ႇၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ ၵူၼ်းတီႈဢၼ်တေႁွတ်ႈထိုင်မႃးလႆႈၼႆႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၵူၼ်းပၢႆႈၽေးမၢင်ၵေႃႉၼႆႉ ပိူၼ်ႈယူႇဝႆႉတီႈႁူင်းသဝ်းၵူၼ်းပၢႆႈၽေးတင်းႁိုင်ၼေႃႈ။ တႃႇတေထိုင်ၶၵ်ႉတွၼ်ႈတီႈဢၼ်ပိူၼ်ႈႁွင်ႉထတ်းၼႆႉၵေႃႈဢမ်ႇငၢႆႈ ထတ်းၽၢၼ်ႇယဝ်ႉ တႃႇတေသူင်ႇမႃးၼႆႉၵေႃႈ လႆႈပႆတင်းႁိုင်ၸွင်ႇမႅၼ်ႈၶႃႈ။ မိူဝ်ႈဝၼ်းတၢင်းၼႆႉ ပေႃးဝႃႈမႃးထိုင်တီႈမိူင်းၼႆႉယဝ်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ်ၸူမ်းဝႃႈ ၶၵ်ႉတွၼ်ႈမၼ်းၼႆႉ မၼ်းၵေႃႈၸွမ်းၶၵ်ႉၸွမ်းတွၼ်ႈ မၼ်းလွတ်ႈၽေးယဝ်ႉသင်ယဝ်ႉ ႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်သမ်ႉမီးပိူင်ၸိူင်ႉၼႆဢွၵ်ႇမႃးထႅင်ႈယဝ်ႉ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၶဝ် ပိူၼ်ႈၵေႃႈဢွၵ်ႇမႃးလၢတ်ႈၵမ်းလဵဝ်ၶႃႈဢေႃႈဝႃႈ ဢၼ်ဢွၵ်ႇပၵ်းပိူင်ၸိူင်ႉၼႆမႃးၼႆႉ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇၵူၼ်းပၢႆႈၽေး တင်းၼမ်တင်းလၢႆယဝ်ႉၶႃႈၼႆၶႃႈ။ ၼႂ်းပၢၼ်လူင်ပွင်ၸိုင်ႈ ဢၼ်ၸွမ်ၸိုင်ႈထရမ်ႉ ႁပ်ႉၼႃႈတီႈပုၼ်ႈၽွၼ်းၼႆႉၶႃႈၼႃႇ မိူဝ်ႈလဵဝ်ၼႆႉၵေႃႈ ဢၼ်ႁပ်ႉၵူၼ်းပၢႆႈၽေးၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ၵူၺ်းၵိုတ်း 7,500 ၵေႃႉၵူၺ်း။ မိူဝ်ႈဝၼ်းတၢင်းတႄႉၵေႃႈ ဢမေႇရိၵႃႇၼႆႉ ပိူၼ်ႈႁပ်ႉၵူၼ်းပၢႆႈၽေးၼႆႉ သႅၼ်သႅၼ်ပၢႆ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပီ 2024 လႆႈၸိူဝ်းၼႆႉၼႆၶႃႈ။ မိူဝ်ႈလိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉၼေႃႈ ၵေႃႈမီးၵူၼ်းဢႃႇၾၵၢၼ်ႇ ၶဝ်ႈၵႂႃႇယိုဝ်းၾၢႆႇႁူမ်ႇလူမ်ႈသွင်ၵေႃႉ တီႈႁိမ်းႁွမ်းႁိူၼ်းႁေႃၶၢဝ် တီႈဝဵင်းလူင်ဝေႃႇသျိင်ႇတၼ်ႇ တီႇသီႇၼၼ်ႉ။ တႄႇဢဝ်မိူဝ်ႈၼၼ်ႉမႃးၼႆႉ လူင်ပွင်ၸိုင်ႈၵေႃႈ ယိင်ႈၶႅၼ်းၶဵင်ႈၶႅင် ၵဵဝ်ႇၵပ်းလူၺ်ႈလွင်ႈပိူင်ပေႃႇလသီႇ လွင်ႈဝတ်းလွင်ႈဝႂ် လွင်ႈၵူၼ်းပၢႆႈၽေး ဝႃႈသင်ဝႃႈၸိူဝ်းၼႆႉ တိူဝ်းၼမ်ႁႅင်းမႃးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈဢမ်ႇငၢႆႈသေဢိတ်းယဝ်ႉၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉလႆႈၶႃႈၼႃႇ မိူဝ်ႈတႄႇတႄႇမၼ်းၼႆႉ ပိူၼ်ႈယင်းသွၼ်ဝႃႈ ပေႃးဝႃႈပဵၼ်ၵူၼ်းပၢႆႈၽေး ဢမ်ႇၼၼ်ၵေႃႈ ၵူၼ်းတီႈဢၼ်ယိုၼ်ႈပဵၼ်ၵူၼ်းပၢႆႈၽေး လႆႈပဵၼ်ၵူၼ်းပၢႆႈၽေးယဝ်ႉတႄႉ သွၼ်ဝႃႈလွတ်ႈၽေးယဝ်ႉ ဝူၼ်ႉသွၼ်ဝႃႈလွတ်ႈၽေးယဝ်ႉ ဢွၼ်ၵၼ်လီၸႂ်ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ပိူင်မႂ်ႇၼႆႉတႄႉၵေႃႈ မၼ်းဢမ်ႇၸႂ်ႈၸိူင်ႉၼၼ်ယဝ်ႉ ႁဵတ်းၼႆၼေႃႈ။ ပေႃးဢမ်ႇလႆႈဝႂ်ၶဵဝ်တႄႉၵေႃႈ ၸင်ႇဝႃႈၵႂႃႇတီႈမိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ တႃႇတေယိုၼ်ႈၵေႃႈ မၼ်းၵေႃႈလႆႈပႂ်ႉႁိုင် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ပီႈၼွင်ႉႁဝ်း။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈမိူင်းလႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈၵေႃႈၶဵင်ႈၶႅင်ထတ်း ၵူၼ်းဢမ်ႇမီးဝတ်းဝႂ်ႁႃႉ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းႁႃႉ ၵူၼ်းပၢႆႈၽေးႁႃႉ ႁဵတ်းၸိူင်ႉၼႆႁႅင်းၶႃႈၼႃႇ။ မိူၼ်ၼင်ႇတီႈမႃးလေးသျႃးၵေႃႈ ႁႅင်းမိူၼ်ၵၼ်ၼေႃႈ။ တီႈၸပၢၼ်ႇၵေႃႈ တေတႄႇယဝ်ႉ ႁဵတ်းၼႆၶႃႈၼႆႉၼႃႇ။ မိူဝ်ႈလဵဝ် တီႈမိူင်းၸပၢၼ်ႇၼႆႉ ပိူၼ်ႈၵေႃႈဢွၼ်ၵၼ်မႃးဢုပ်ႇမႃးလၢတ်ႈဝႃႈ ၵူၼ်းပၢႆႈၽေးဝႃႈ ၵူၼ်းဝတ်းဝႂ်ဢမ်ႇတဵမ်ထူၼ်ႈၼႆႉ ၼမ်ဝႃႈသင်ဝႃႈ ႁဵတ်းၼႆၼႆၶႃႈၼေႃႈ။ ဢေႃႈၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵူၼ်းတီႈဢၼ်ယူႇဝႆႉတီႈဝၢၼ်ႈတီႈႁိူၼ်းၸဝ်ႈၵဝ်ႇၼႆႉတႄႉၵေႃႈ ၽူမ်ႇၸႂ်ၶႃႈလႃႈၼႃႇ။ တေလႆႈဝႃႈ မၼ်းၵေႃႈလီၵျေႃႇလီမူၼ်ႈ လူဝ်ႇမႆႈၸႂ်ၼႂ်းတွၼ်ႈၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႂ်ႇသုင်ၶႃႈ။